မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ဢေႇပရိူဝ်ႇ ပီ 2026 တင်ႈတႄႇယၢမ်းၵၢင်ၼႂ် 10 မူင်းၼႆႉ လုမ်းသၽႃးမိူင်းႁူမ်ႈတုမ် ဢၼ်မီးတူဝ်တႅၼ်းတပ်ႉသိုၵ်းမၢၼ်ႈလႄႈ လုၵ်ႈၸုမ်းၼႂ်းပႃႇတီႇသၢင်ႇသီႈ ၼမ်လိူဝ်ပိူၼ်ႈသုတ်းၼၼ်ႉ ၸတ်းႁဵတ်းပၢင်ၶတ်းလိူၵ်ႈ ၸွမ်ၸိုင်ႈမိူင်းႁူမ်ႈတုမ်ၵေႃႉမႂ်ႇ တီႈဝဵင်းလူင်ၼေႇပျီႇတေႃႇ။ ၼႂ်းပၢင်ၵုမ်ၼႆႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း လႆႈႁပ်ႉပဵၼ်ၸွမ်ၸိုင်ႈၵေႃႉမႂ်ႇၼႆၶႃႈ။ ဢၼ်ၼႆႉ ႁဝ်းဢွၼ်ၵၼ်တွတ်ႈမႄးဢဝ် မႄးၼႆႉ ဢၼ်ပဵၼ် မိၼ်းဢွင်ႇလၢႆႇၼႆႉလႄႈၵေႃႈ 429 မႄး၊ ဢူးယွတ်ႈသေႃး ႁမ်ႉလႆႈ 526 မႄး၊ ႁမ်ႉလႆႈတေႃႇၼၼ်ႉၼႆႉ ႁမ်ႉလႆႈ 29 မႄး။ မၼ်းလႆႈလိူၵ်ႈၸွမ်ၸိုင်ႈ ဢၼ်ၸွမ်ၸိုင်ႈၼႆႉ ပဵၼ်ဝႃႈ ပူဝ်ႇၶျုၵ်ႉမူးၵျီး မိၼ်းဢွင်ႇလၢႆႇၼေႃႈ ၸွမ်ၸိုင်ႈ။ ၵေႃႈၼႆႉ ၵႅမ်ၸွမ်ၸိုင်ႈၼိုင်ႈၼႆႉ တေပဵၼ် ဢူးယွတ်ႈသေႃးၼေႃႈ၊ ၵႅမ်ၸွမ်ၸိုင်ႈသၢမ် ႁမ်ႉတေပဵၼ် တေႃႇၼၼ်ႉၼႆႉၼႆႉ။ ၼႂ်းဝၼ်းလိူၵ်ႈၸွမ်ၸိုင်ႈၵေႃႉမႂ်ႇၼႆႉ တူဝ်တႅၼ်းတပ်ႉသိုၵ်းမၢၼ်ႈလႄႈ တႅၼ်းၽွင်းၸိူဝ်းယူႇၼႂ်းပႃႇတီႇၵၢၼ်မိူင်း ႁူမ်ႈသဵၼ်ႈမၢႆမီး 586 ၵေႃႉသေတႃႉ ဢၼ်ဢမ်ႇၶိုၼ်ႈလုမ်းသၽႃးမီးသွင်ၵေႃႉလႄႈ ႁူမ်ႈသဵၼ်ႈမၢႆၸိူဝ်းပၼ်သဵင်ၵၢင်ၸႂ်မီးယူႇ 584 ၵေႃႉၵူၺ်းၼႆၶႃႈ။ ဝၢႆးလင်မိူင်းႁူမ်ႈတုမ်လႆႈလွတ်ႈလႅဝ်းသဝ်းၶေႃတႂ်ႈဢိင်းၵလဵတ်ႈ မိူဝ်ႈလိူၼ်ၸၼ်ႇဝႃႇရီႇ ဝၼ်းထီႉ 4 ပီ 1948 ၼၼ်ႉ ၸဝ်ႈသူၺ်ႇတႅၵ်ႈ ၸဝ်ႈၾႃႉလူင်မိူင်းယွင်ႁူၺ်ႈ လႆႈႁပ်ႉပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၵေႃႉဢွၼ်တၢင်းသုတ်း။ တင်ႈတႄႇၼၼ်ႉမႃး ႁၼ်တေႃႇထိုင်ပီ 2026 ၼႆႉ မိူင်းႁူမ်ႈတုမ်မီးၸွမ်ၸိုင်ႈမႃး 11 ၵေႃႉ ပႃးၵေႃႉမႂ်ႇယၢမ်းလဵဝ်။ ၼႂ်းၼၼ်ႉ ၼိုင်ႈ ၸဝ်ႈၾႃႉလူင်မိူင်းယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈ၊ သွင် ဢူးပႃႉဢူး၊ သၢမ် မၼ်းဝိၼ်းမွင်ႇ၊ သီႇ ဢူးၼေႇဝိၼ်း၊ ႁႃႈ ဢူးသၼ်းယု၊ ႁူၵ်း ဢူးသဵင်လုၼ်ႇ၊ ၸဵတ်း တွၵ်ႇတိူဝ်ႇမွင်ႇမွင်ႇ၊ ပႅတ်ႇ ဢူးတဵင်းသဵင်ႇ၊ ၵဝ်ႈ ဢူးထဵၼ်ၸေႃႇ၊ 10 ဢူးဝိၼ်းမျဵၼ်ႉလႄႈ ၵေႃႉထူၼ်ႈ 11 ၼႆႉ ပဵၼ်ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼုမ်ႇၸိူဝ်းလဵပ်ႈႁဵၼ်းၵၢၼ်မိူင်းၶဝ်တႄႉ ႁၼ်ထိုင်ဝႃႈ ယွၼ်ႉသိုၵ်းမၢၼ်ႈလၢႆႈၶူဝ်းသိုၵ်းမႃးႁၢပ်ႇၵၢၼ်မိူင်းလႄႈ တႃႇဝၢၼ်ႈမိူင်းတေလႅၵ်ႈလၢႆႈၶိုၼ်ႈယႂ်ႇမႃးၼၼ်ႉ ယင်းပႆႇႁၼ်သဵၼ်ႈတၢင်းမၼ်းလူးၵွၼ်ႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ႇဢေႃႈ။ မႂ်ႇသုင်ၶႃႈ။